မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ် ၵဵဝ်ႇလူၺ်ႈလွင်ႈ ၼမ်ႉတွၼ်းၽွၼ်းလီ မဵတ်ႉမၢၵ်ႇပၵ်ႉ ၵႅၼ်ႇမၢၵ်ႇပၵ်ႉ ၸွမ်းၵၼ်ၶႃႈၼႃႈ။ မၢၵ်ႇပၵ်ႉၼႆၼၼ်ႉတႄႉ ၵမ်ႈၼမ်တႄႉ ႁဝ်းတေၵဵပ်းႁုင်ၵိၼ် တူမ်ႈၵိၼ်ၵၼ်ယူႇၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶဝ် ၸွင်ႇႁူႉၶႃႈႁႃႉဝႃႈ မဵတ်ႉမၢၵ်ႇပၵ်ႉ ၵႅၼ်ႇမၢၵ်ႇပၵ်ႉၼၼ်ႉၵေႃႈ မီးၽွၼ်းလီလႄႈ ၸွႆႈယူတ်းယႃတၢင်းပဵၼ်လႆႈ တင်းၼမ်တင်းလၢႆၼႆဢေႃႈ။ သင်ဝႃႈပဵၼ်မိူင်းပိူၼ်ႈၼႆ မၼ်းမီးၵႃႈၶၼ်ၼင်ႇၶႃႈ။ ပိူၼ်ႈတေဢဝ်မဵတ်ႉမၢၵ်ႇပၵ်ႉၼၼ်ႉသေ ႁဵတ်းပဵၼ်ထုပ်ႉဢွၼ်ႇ ထုပ်ႉဢွၼ်ႇသေ ဢဝ်ၶၢႆၶႃႈၼေႃႈ။ ၽွၼ်းလီမၼ်းမီးၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် ၽွၼ်းလီမၼ်း ၶေႃႈထီႉၼိုင်ႈၵေႃႈ ၼႂ်းမဵတ်ႉမၢၵ်ႇပၵ်ႉ ၵႅၼ်ႇမၢၵ်ႇပၵ်ႉၼၼ်ႉ မၼ်းတေမီးသၢၼ်တေႃႇသူႈၼႆၶႃႈ။ သၢၼ်တေႃႇသူႈၸိူင်ႉႁိုဝ်လႃႇၼႆ ၼႂ်းတူဝ်ၶိင်းၵူၼ်းႁဝ်းၼႆႉ မၼ်းတေမီးမဵတ်ႉသႅဝ်းၶႃႈၼေႃႈ။ မၼ်းတေၸွႆႈႁႄႉၵင်ႈပၼ် ႁဵတ်းႁႂ်ႈသႅဝ်းၼႂ်းတူဝ်ၶိင်းၵူၼ်းႁဝ်းၸိူဝ်းၼႆႉ ၵႅၼ်ႇၶႅင်။ ၶေႃႈမၢႆသွင် မၼ်းတေၸွႆႈလူတ်းယွမ်းႁႄႉၵင်ႈပၼ် တၢင်းပဵၼ်ၵႅၼ်ႇသႃႇမၢင်မဵဝ်း။ တၢင်းပဵၼ်ၵႅၼ်ႇသႃႇသင်လၢႆလၢႆလႃႇ ပေႃးဝႃႈၼႆၸိုင် မိူၼ်ၼင်ႇ တၢင်းပဵၼ်ၵႅၼ်ႇသႃႇတဝ်ႈၼူမ်း၊ ၵႅၼ်ႇသႃႇႁူင်းၶဝ်ႈ၊ ၵႅၼ်ႇသႃႇပွတ်ႇ၊ ၵႅၼ်ႇသႃႇႁူင်းယဵဝ်ႈ လႄႈ ၵႅၼ်ႇသႃႇလမ်းသႆႈ ၸိူဝ်းၼႆႉၶႃႈၼႃႈ။ လႄႈ မၼ်းယင်းလီတွၼ်ႈတႃႇ ၽူႈယိင်းဢၼ်ဢႃႇယုယႂ်ႇသေ ႁူဝ်လိူၼ်သုတ်း ၸိူဝ်းၼၼ်ႉၶႃႈၼေႃႈ။ မၼ်းလီတွၼ်ႈတႃႇ ၽူႈယိင်းၸိူဝ်းၼၼ်ႉတႄႉတႄႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ထုၵ်ႇလီၵႆႉၵႆႉၵိၼ်ပၼ်။ ၽွၼ်းလီၶေႃႈထီႉသၢမ်မၼ်းၵေႃႈ မၼ်းတေၸွႆႈလူတ်းယွမ်းယူတ်းယႃပၼ် တၢင်းပဵၼ်ႁူင်းၼမ်ႉၸိူဝ်ႉယႂ်ႇၵႆႈၼႆၶႃႈ။ ဢမ်ႇဝႃႈၽူႈယိင်း ဢမ်ႇဝႃႈၵူၼ်းၸၢႆး မၼ်းၵေႃႈတေမီးႁူင်းၼမ်ႉၸိူဝ်ႉယူႇၶႃႈၼႃႈ။ သင်ဝႃႈမၼ်းၵႆႈမၼ်းယႂ်ႇမႃးယဝ်ႉၼႆ မၼ်းတေမီးပၼ်ႁႃတေႃႇ ၼႂ်းၵၢၼ်ၽၢႆႇဢွၼ်ႇႁဝ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈၵႆႉၵိၼ်ပၼ် ၵႅၼ်ႇမၢၵ်ႇပၵ်ႉ မဵတ်ႉမၢၵ်ႇပၵ်ႉၼႆ မၼ်းတေၸွႆႈလူတ်းယွမ်းႁႄႉၵင်ႈယူတ်းယႃပၼ် ႁႂ်ႈႁူင်းၼမ်ႉၸိူဝ်ႉၸိူဝ်းၼၼ်ႉ ၶဵဝ်ႈယွမ်းလူင်းမႃး လဵၵ်ႉလူင်းၼႆဢေႃႈ။ ဢၼ်ၼႆႉၵေႃႈ ၽၢႆႇပၢႆးယူႇလီၼွၵ်ႈမိူင်းၶဝ် လႆႈၸၢမ်းတူၺ်းၵူၼ်းတႃႇ 48 ၵေႃႉၶႃႈၼေႃႈ ဢၼ်မီးတၢင်းပဵၼ်ၸိူဝ်းၼၼ်ႉသေ လႄႈ လႆႈႁၼ်ဝႃႈ မၼ်းႁၢႆၶႅၼ်းမႃးတႄႉတႄႉၼႆယူႇဢေႃႈ။ ၽွၼ်းလီၶေႃႈထီႉသီႇၵေႃႈ ၼႂ်းၵႅၼ်ႇမၢၵ်ႇပၵ်ႉ မဵတ်ႉမၢၵ်ႇပၵ်ႉၼၼ်ႉ မၼ်းတေမီးထၢတ်ႈမႅၵ်ႇၵၼီႇသီႇယမ်ႇၶႃႈၼေႃႈ။ မိူၼ်ၼင်ႇဝႃႈ ၼိုင်ႈ ႁႄႉၵင်ႈပၼ်တၢင်းပဵၼ်ႁူဝ်ၸႂ်၊ ၵုမ်းထိင်းပၼ်တၢင်းပဵၼ်လိူတ်ႈသုင်လႄႈ ၵမ်ႉထႅမ်ပၼ် ႁဵတ်းႁႂ်ႈလုပ်ႇႁဝ်းၵႅၼ်ႇၶႅင်၊ ၵုမ်းထိင်းပၼ်ထၢတ်ႈၵိူဝ်ဝၢၼ်ၼႂ်းလိူတ်ႈႁဝ်းၸိူဝ်းၼႆႉလႄႈ ၸွႆႈႁႄႉၵင်ႈပၼ်တၢင်းပဵၼ်လီတေႃႇ တွၼ်ႈတႃႇပၢႆးယူႇလီႁဝ်းၸိူဝ်းၼႆႉတႄႉတႄႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ယႃႇပေပႅတ်ႈၶႃႈၼေႃႈ။ သင်ဝႃႈ ၼႂ်းသူၼ် ၼႂ်းႁႆႈၼႂ်းသူၼ်ႁဝ်း မီးမၢၵ်ႇပၵ်ႉသေ ႁဝ်းၵိၼ်ၵႂႃႇယဝ်ႉၼႆ ၵႅၼ်ႇမၼ်းၼၼ်ႉ ႁဝ်းထုၵ်ႇလီၵဵပ်းဝႆႉသေ ၶိုၼ်းထုၵ်ႇလီၵႆႉၵႆႉၵိၼ်ပၼ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်လႆႈငိၼ်း မိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈ ၸွႆႈသိုပ်ႇပိုၼ်ၽႄႈပၼ် ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ၶွပ်ႈၸႂ်ၶႃႈ။